မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇၶိုၼ်း ဝၼ်းထီႉ 24 လိူၼ်ထူၼ်ႈ 3 ပီ 2025 ႁဝ်းၶႃႈမႃးၽူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း ၶၢဝ်ႇၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်းၼႂ်းမိူင်းတႆးႁဝ်း ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉလၢႆၽၢႆႇ။ လူၺ်ႈလွင်ႈၵၢၼ်ၶဵင်ႈၶႅင်ၵၢၼ်သိုၵ်းၵၼ်ၼႆႉၼႆႉ တူၼ်ႈငဝ်ႈပၼ်ႁႃမၼ်းၵေႃႈ လုၵ်ႉတီႈတပ်ႉသိုၵ်း TNLA ႁဵတ်းသၢင်ႈပဵၼ်မႃး။ ၵမ်းၼႆႉ TNLA ၶဝ် လႆႈၶႅၼ်ၼႃႈလိၼ်ၼႃႈတီႈၸိူင်ႉၼႆၵေႃႈ ယွၼ်ႉပိူဝ်ႈသင်လႃႇၼႆ ႁဝ်းၶႃႈမႃးလဵပ်ႈႁဵၼ်းထတ်းသၢင်ၵႂႃႇၸွမ်းၵၼ်ၶႃႈၼေႃႈ။ မိူဝ်ႈဝႃးဝၼ်းထီႉ 23 ၼႆႉ ၶၢဝ်းယၢမ်း 12 မူင်း တပ်ႉသိုၵ်း TNLA မႃးလိုပ်ႈႁေႃႈပႅတ်ႈတပ်ႉသိုၵ်း SSPP/SSA တီႈတၢင်းဝဵင်းမိူင်းမိတ်ႈ တီႈဝၢၼ်ႈလွၵ်းလူင် ယဝ်ႉၵေႃႈ ဝၢၼ်ႈၽၢႆၵဝ်ႇၼႆႉ ႁႂ်ႈတပ်ႉသိုၵ်း SSPP/SSA ထွႆဢွၵ်ႇ ၼႂ်းပိုၼ်ႉတီႈသွင်ဝၢၼ်ႈၼႆႉၼႆၶႃႈၼေႃႈ။ လွင်ႈတၢင်းဢၼ် SSPP ၶဝ်လႄႈတင်း TNLA ၶဝ် ၶဵင်ႈၶႅင်ၵၢၼ်သိုၵ်းၵၼ်ၼၼ်ႉတႄႉၵေႃႈ ယွၼ်ႉပိူဝ်ႈၽၢႆႇတၢင်း TNLA ၶဝ် လႆႈမီးၶၢဝ်ႇဝႃႈ SSPP လႄႈ သိုၵ်းမၢၼ်ႈ ႁူမ်ႈၵၼ်သေလႄႈ ၶႂၢၵ်ႈၼႃႈတီႈ တႃႇတေၶိုၼ်းၽိူမ်ႉထႅမ်ႁႅင်းသိုၵ်းမိူင်းတႆးပွတ်းႁွင်ႇ။ TNLA ၶဝ်ၵေႃႈ ဢဝ်လွင်ႈတၢင်းဢၼ်ၼႆႉသေလႄႈ ၶႂ်ႈလိုပ်ႈပႅတ်ႈ SSPP ၼၼ်ႉၶႃႈၼေႃႈ။ ၵမ်းၼႆႉ သိုၵ်း TNLA ၼႆႉ တေၸူဝ်း SSPP ၶဝ်ႈပၢင်တိုၵ်းၵေႃႈ SSPP ၼႆႉ သမ်ႉယွမ်းၶဝ်ႈပၢင်တိုၵ်းၸွမ်း ယဝ်ႉၵေႃႈ သမ်ႉယူႇၸမ်ႁဵတ်းၵေႃႉၵၼ်ဝႆႉတင်းသိုၵ်းမၢၼ်ႈ။ ဢၼ်ၼႆႉပဵၼ်ဢၼ်တီႈ TNLA ၶဝ် ဢမ်ႇပေႃးဝႆႉဝၢင်းတမ်းၸႂ်ၼိူဝ် SSPP/SSA ၵေႃႈ ပိူင်ၼိုင်ႈၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးမႃးတူၺ်းၽၢႆႇတၢင်းတပ်ႉသိုၵ်းၶၢင် ၵေႃႈတိုၵ်းသိုၵ်းမၢၼ်ႈတဵမ်တီႈ၊ TNLA ၵေႃႈယင်းၵေႃႇၵႂႃႇႁေႃႈလိုပ်ႈပႅတ်ႈသိုၵ်းၶၢင်လၢႆပိုၼ်ႉတီႈ လူၺ်ႈဢဝ်လွင်ႈတၢင်းဝႃႈ သိုၵ်းၶၢင်ထူဝ်းၼႃႈလိၼ် ၶႂၢၵ်ႈၼႃႈတီႈ ဢဝ်တီႈယူႇၼႂ်းမိူင်းတႆး ၼႂ်းၶဝ်လႆႈၶဝ်ဝႃႈမိူင်းတႆးၵေႃႈၼေႃႈ ၶဝ်ဝႃႈမိူင်းပလွင်ၼၼ်ႉၶႃႈၼေႃႈ။ ၼၼ်ႉၵေႃႈ လွင်ႈတၢင်းဢၼ်ၼိုင်ႈ တီႈဢၼ် TNLA ၶဝ် ႁေႃႈလိုပ်ႈပႅတ်ႈတပ်ႉသိုၵ်းၶၢင် KIA သေလႄႈ ႁုပ်ႈယိုတ်းပႅတ်ႈ လုမ်းၵပ်းသၢၼ် KIA ၶဝ် 10 ဢွင်ႈတီႈၶႃႈၼေႃႈ။ ၵမ်းၼႆႉတႄႉ လွင်ႈဢၼ် KIA ၼၼ်ႉတႄႉ ၼႄႈၼွၼ်းၼႃႇ မၼ်းတေပဵၼ် လွင်ႈတၢင်းတီႈတေလိုပ်ႈႁေႃႈပႅတ်ႈ KIA ၼၼ်ႉတႄႉၵေႃႈ မၼ်းတေမႃးတီႈမိူင်းၶႄႇ။ ၶႄႇၼႆႉ ဢမ်ႇၶႂ်ႈႁႂ်ႈ KIA ၼႆႉ မႃးယူႇပွတ်းၼႂ်းမိူင်းတႆး ယွၼ်ႉပိူဝ်ႈမၼ်းၸၢင်ႈတုမ်ႉတိူဝ်ႉတေႃႇ လွင်ႈမၼ်ႈၵိုမ်းၶွင်မိူင်းၶႄႇ။ ယွၼ်ႉပိူဝ်ႈ KIA ၼႆႉ ဢဝ်ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ PDF ၼႆႉ ၶဝ်ႈမႃးယူႇၸွမ်းၼမ်ဝႆႉ။ ဢမ်ႇဝႃႈ PDF ၼႂ်းမိူင်းတႆးၼႆႉ PDF ၼႂ်းမိူင်းၶၢင်ၼႆႉ လႆႈတၢင်းၸွႆႈထႅမ်တီႈတပ်ႉသိုၵ်းၶၢင် KIA။ ဢၼ်ၼၼ်ႉၵေႃႈ မိူင်းၶႄႇဢမ်ႇပေႃးၵျိူၵ်ႈသူင် လွင်ႈတၢင်း KIA ၶဝ်ႈမႃးယူႇမိူင်းတႆးၵေႃႈ ပိူင်ၼိုင်ႈႁႄႉ မၼ်းၸၢင်ႈတုမ်ႉတိူဝ်ႉတေႃႇ ၵၢၼ်ပၢႆးမၢၵ်ႈမီးလႄႈ ၵၢၼ်ႁူမ်ႇလူမ်ႈဝၼ်းမိူဝ်းၼႃႈၼႆႉ ဢၼ်ၼႆႉ ၶႄႇမႆႈၸႂ်ၵေႃႈ ၸၢင်ႈပၼ်ႁႅင်း TNLA ၵေႃႈပဵၼ်လႆႈ။ ၵူၺ်းၵႃႈ ႁဵတ်းသင်လႄႈ မိူၼ်ၸိူင်ႉၼင်ႇ SSPP တင်း TNLA ၼႆႉသမ်ႉ ၶဝ်ပဵၼ်ဢူၺ်းလီၵၼ် ၸမ်ၸႂ်ၵၼ်တႄႉတႄႉ ၵိၼ်သုၵ်းၵိၼ်လိပ်းၵၼ်မႃး လႆႈၽွႆႉႁႅင်းသိုၵ်းသေ လိုပ်ႈတိုၵ်းပႅတ်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ ၶႃသွင်ၸုမ်း ပဵၼ်ၵူၼ်းၵေႃႉဢၼ်တႄႇတင်ႈႁဵတ်းသၢင်ႈဢွၼ်တၢင်းပိူၼ်ႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ႁဵတ်းသင်လႄႈ TNLA ၸွမ်းလိုပ်ႈလမ်းပႅတ်ႈ SSPP/SSA လႃႇၼႆ ဢၼ်မၼ်း လွင်ႈၶွင်လွင်ႈတႄႉ မိူၼ်ၸိူင်ႉၶႃႈဝႃႈၼၼ်ႉၶႃႈၼေႃႈ၊ မိူၼ်ၸိူင်ႉဝႃႈ SSPP လႄႈ သိုၵ်းမၢၼ်ႈၼႆႉ ၶဝ်ႁဵတ်းၵေႃႉၵၼ်ဝႆႉ။ ယွၼ်ႉပိူဝ်ႈ ၶႄႇ TNLA ၶဝ်ၵေႃႈ မၼ်ႈၸႂ်တီႈၼႆႈၶႃႈၵေႃႈ ၵမ်းၼႆႉ တီႈဝဵင်းမိူင်းမိတ်ႈၼႆႉ မၼ်းၵေႃႈၸပ်းၵၼ်တင်း ဝဵင်းမိူင်းၵုတ်ႈ မၼ်းတင်းဝဵင်းမိူင်းမိတ်ႈ ဝဵင်းမိူင်းၵုတ်ႈ ဝဵင်းၼွင်ၶဵဝ် ယဝ်ႉၵေႃႈ တပဵၵ်ႉၵိင်းၼႆႉ ဝဵင်းၸိူဝ်းၼႆႉၼႆႉ မၼ်းပဵၼ်ပိုၼ်ႉတီႈဢၼ်ၸပ်းၵၼ်ဝႆႉ။ ယၢမ်းၵေႃႈ ယဝ်ႉၵေႃႈ ပဵၼ်ပိုၼ်ႉတီႈဢၼ် TNLA ၶဝ်ယိုတ်းသိမ်းလႆႈမႃး။ ၵူၺ်းၵႃႈ SSPP သမ်ႉယူႇသဝ်းဝႆႉ ယဝ်ႉၵေႃႈ တႄႉတႄႉမၼ်းၼႆႉ ပိုၼ်ႉတီႈၸိူဝ်းၼႆႉ မၼ်းပဵၼ်ၼႃႈတီႈၶွင် SSPP ယူႇယဝ်ႉၶႃႈၼေႃႈ။ ၵူၺ်းၵႃႈ TNLA ၶဝ်သမ်ႉၵေႃႈ ယိုတ်းသိမ်းလႆႈ တီႈတႂ်ႈၵမ်မိုဝ်းသိုၵ်းမၢၼ်ႈ။ ဝၢႆးၼၼ်ႉမႃး TNLA ၶဝ်ၵေႃႈႁၼ်ဝႃႈ ပိုၼ်ႉတီႈတီႈႁဝ်းယိုတ်းလႆႈမႃးၸိူဝ်းၼႆႉ တိုၼ်းတေဢမ်ႇလႆႈမီးၸုမ်းယိပ်းၵွင်ႈၵၢင်ႇတၢင်ႇၸုမ်း၊ ပေႃးမီးၵေႃႈ ႁႂ်ႈမီးတပ်ႉသိုၵ်း TNLA ၸုမ်းလဵဝ်ၼႆ ၵေႃႈလိုပ်ႈပႅတ်ႈ မၢင်ပိုၼ်ႉတီႈၵေႃႈလိုပ်ႈၵူဝ်းၵၢင်ႉ မၢင်ပိုၼ်ႉတီႈၵေႃႈလိုပ်ႈ KIA မၢင်ပိုၼ်ႉတီႈၵေႃႈလိုပ်ႈ SSPP/SSA ၼႆ။ ဢၼ်ၼႆႉၵေႃႈ TNLA ၶဝ်ၵေႃႈလႆႈဝႃႈ ႁႃႁဝ်သႂ်ႇႁူဝ်ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ်လွင်ႈလူႉသုမ်းၶွင် TNLA ၼေႃႈ။ ၶဝ်ၵေႃႈဝူၼ်ႉဝႃႈ ပေႃးဝႃႈမၼ်းမီး SSPP လႆႈ သိုၵ်းမၢၼ်ႈၵေႃႈတေမႃးလႆႈၼၼ်ႉၵေႃႈ ဢၼ်တီႈၶဝ်ၸွမ်းလိုပ်ႈ SSPP ၼႆႉၵေႃႈပဵၼ်လွင်ႈၼႆႉၵေႃႈ ၵမ်းၼႆႉ SSPP ၼႆႉ ပေႃးဝႃႈ တၢင်းထီႇၼႆႉ ပေႃးၶဝ်တေတိုၵ်းၵၼ်တႄႉတႄႉၼႆ သိုၵ်းဝႃႉ UWSA ၼႆႉ မၼ်းႁူႉတေယူႇၽၢႆႇလႂ်တႄႉတႄႉ။ ၸင်ႇဝႃႈ ဝႃႉ UWSA ၼႆႉ ငူပ်ႉငီႉပၼ်မႃး တင်ႈတႄႇပီ 2024 ၶႃႈၼေႃႈ။ ပီ 2024 ၼၼ်ႉၵေႃႈ ၶဵင်ႈၶႅင်ၵၢၼ်သိုၵ်းၵၼ်ၵမ်းၼိုင်ႈ တင်း SSPP တင်း TNLA ၶဵင်ႈၶႅင်ၵၢၼ်သိုၵ်းၵၼ်ၼႆႉ ထိုင်တီႈပေႃးလႆႈၺွပ်းၵၼ် ၶိုၼ်ႈလူတ်ႉၶိုၼ်ႈၵႃး တင်းသွင်ၽၢႆႇၶႃႈၼေႃႈ။ တင်း SSPP တင်း TNLA ၶဝ်ၵေႃႈ ၺွပ်းၵၼ်တင်း ၺွပ်း SSPP ႁေႃႈဢီးယွၵ်ႇဢီးတမ်ၼေႃႈ တေႃႉဢဝ်ၵႂႃႇသူင်ႇပႅတ်ႈ တၢင်ႇတီႈၼၼ်ႉၶႃႈၼေႃႈ။ မႃးပႅတ်ႈ ဢဝ်တင်း ဢဝ်မႃးထွၵ်ႇပႅတ်ႈတင်းမူႇၸေႊၶႃႈၼေႃႈ။ ၵမ်းၼႆႉ SSPP ၵေႃႈ ၶိုၼ်းတွပ်ႇတႅၼ်းတီႈ TNLA ၶိုၼ်းမႃးၺွပ်းသိုၵ်း TNLA လႆႈ ၶိူင်ႈၵွင်ႈၵၢင်ႇ တင်းၼမ်တင်းလၢႆမိူၼ်ၵၼ် ၵေႃႈဢဝ်ႁေႃႈၶိုၼ်ႈလူတ်ႉၶိုၼ်ႈၵႃး ႁႂ်ႈၵေႃႈဢဝ်ၵႂႃႇသူင်ႇပႅတ်ႈ တၢင်ႇတီႈၼၼ်ႉၵေႃႈ တင်းသွင်ၽၢႆႇၼႆႉ ၶဵင်ႇတွပ်ႇတႅၼ်းၵၼ်။ ၵူၺ်းၵႃႈ TNLA သမ်ႉႁၼ်ဝႃႈ ပေႃးတေတိုၵ်းၵၼ် ၸုမ်းတေႃႇၸုမ်းၼႆႉ မၼ်းတေဢမ်ႇပေႉ SSPP SSA ၼႃႇ။ ယွၼ်ႉပိူဝ်ႈ SSPP SSA ၼႆႉ ႁႅင်းမၼ်းၵေႃႈ ဢမ်ႇၸႂ်ႈဢေႇၼင်ႇၵဝ်ႇ ပေႃးမႃးတႅၵ်ႈၵၼ်တင်း TNLA မၼ်းၵေႃႈလႆႈဝႃႈ မီးႁႅင်းငိုၼ်း ႁႅင်းၵူၼ်း လိူဝ်ၼၼ်ႉၵေႃႈ မၼ်းပဵၼ်တပ်ႉသိုၵ်းတႆးႁေၵေႃႈ ၵူၼ်းၶိူဝ်းတႆးၼႆႉၵေႃႈ ဢၼ်တိုၵ်ႉပၼ်ႁႅင်း SSPP ၵေႃႈ တိုၵ်ႉမီးၼမ်ၼႆႉ။ ပေႃးတိုၵ်းၵၼ်သွင်ၸုမ်းၼႆႉ ၸုမ်းတေႃႇၸုမ်းလႄႈ မၼ်းပေႉ SSPP လႆႈ။ ယွၼ်ႉပိူဝ်ႈမၼ်းၵေႃႈႁူႉဝႃႈ မၼ်းပေႉ SSPP လႆႈ မၼ်းၸင်ႇၵွႆႈဢဝ်ဝႃႉ UWSA ၼႆႉ ၶဝ်ႈမႃးယူႇၼႂ်းဝူင်ႈၵၢင်မၼ်းသေလႄႈ ႁႂ်ႈၸွႆႈငူပ်ႉငီႉပၼ်။ ၵမ်းလိုၼ်းသုတ်းမႃး ဝႃႉၵေႃႈ ႁၢမ်ႈတင်းသွင်ၽၢႆႇ ယႃႇပေတိုၵ်းၵၼ်ၼႆ။ တင်းသွင်ၽၢႆႇၼႆႉ ထွမ်ႇဝႃႉ။ ၵမ်းၼႆႉႁမ်ႉ ပွၵ်ႈၵမ်းၼႆႉ ၶိုၼ်းမႃးလိုပ်ႈထႅင်ႈ မႃးလိုပ်ႈ SSPP ထႅင်ႈၶႃႈၼေႃႈ၊ မႃးလိုပ်ႈသွင်ပွၵ်ႈ။ ၵူၺ်းၵႃႈ SSPP ၼႆႉ ဢမ်ႇယွမ်းထွႆၼႃႇ။ ၵမ်းၼႆႉ SSPP ၵေႃႈ ဢဝ်ၵွင်ႈၼႆႉ ယိုဝ်းလွၵ်ႇၶဝ် ႁႃႈၵမ်းၼႆၶႃႈၼေႃႈ၊ ႁႃႈၵမ်း။ လိူဝ်ၼၼ်ႉၼေႃႈ ပေႃးၵၢင်ၶမ်ႈမႃး 7 မူင်း ၶိုၼ်းၶဝ်ႈမႃးလိုပ်ႈထႅင်ႈ SSPP ထႅင်ႈၵမ်း၊ SSPP ၶိုၼ်းဢဝ်မၢၵ်ႇလူင် ယိုဝ်းလွၵ်ႇထႅင်ႈၵမ်းၼိုင်ႈၶႃႈၼေႃႈ။ ၵူၺ်းၵႃႈ ဢမ်ႇယိုဝ်းသႂ်ႇ SSPP ဢမ်ႇယိုဝ်းသႂ်ႇ TNLA ၼၼ်ႉၵေႃႈ ၵၢၼ်ယိုဝ်းလွၵ်ႇၵၼ် ပေႃးဝႃႈမႃးၵေႃႈ ၽွမ်ႉတႃႇတေယိုဝ်းၼႆ ပၼ်ၾၢင်ႉသတိၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းၶႃႈမႃးထတ်းတူၺ်း ၸွင်ႇတေၸၢင်ႈပဵၼ်ပၢင်တိုၵ်းယႂ်ႇႁႃႉၼႆ ပေႃးမႃးတူၺ်းၽၢႆႇၶၢင်ၼႆႉ မၼ်းၶႂ်ႈတိုၵ်းဢႃႉၼႃႇ၊ မၼ်းၶႂ်ႈတိုၵ်း TNLA ၵူၺ်းၵႃႈ ဢမ်ႇၸၢင်ႈဢဝ်လွင်ႈတၢင်းဢၼ်လႂ်သေတိုၵ်းၼႃႇ။ ၶၢင်ၼႆႉ ၶႂ်ႈသူၼ်းၽႆးပၼ် ႁႂ်ႈ SSPP လႄႈ TNLA ၵေႃႈတိုၵ်းၵၼ်၊ ၶၢင်ၵေႃႈတေယူႇပိူင်ႈလင်။ ဢၼ်ၼႆႉပဵၼ်ၼမ်ႉၵတ်ႉတၢင်းၶႅၼ်ႇၶွင်ၶၢင်ယဝ်ႉ။ ၶၢင်ၼႆႉ မၼ်းယၢမ်ႈႁဵတ်းၸိူင်ႉၼႆမႃး မၼ်းယၢမ်ႈႁဵတ်းၸိူင်ႉၼႆမႃးတႃႇသေႇၶႃႈၼေႃႈ၊ သိုၵ်းၶၢင်ၼႆႉၶႃႈၼေႃႈ။ မိူဝ်ႈမၼ်းလူဝ်ႇလိုပ်ႈ RCSS မၼ်းၵေႃႈယူႇပိူင်ႈလင်ဢိူဝ်ႈၵေႃႈ သိုၵ်းၶၢင်ၼႆႉၼႃႇ။ တႄႉတႄႉမၼ်းၼႆႉ သိုၵ်းၶၢင် KIA လႄႈတင်းသိုၵ်း RCSS ၼႆႉ ၶဝ်ၵေႃႈယၢမ်ႈၽွႆႉၵၼ် ၼႂ်းၼမ်ႉဢူၺ်းလီၵၼ်မႃး သူင်ႇႁႅင်းသိုၵ်း ၶဝ်ႈသွၼ်ၵၢၼ်သိုၵ်း ၽိုၵ်းၽွၼ်ႉၸွမ်းၵၼ်ၵေႃႈ ၽိုၵ်းၽွၼ်ႉၵၢၼ်သိုၵ်းၸွမ်းၵၼ်ၵွၼ်ႇ တီႈလွႆတႆးလႅင်းၼႆႉ။ မိူဝ်ႈၼၼ်ႉ ၸွမ်သိုၵ်းလူင်ၸဝ်ႈသိုၵ်းၶဝ် ပဵၼ်ၽူႈဢွၼ်ႁူဝ် ဢဝ်သိုၵ်းၶၢင် ဢဝ်သိုၵ်းယၢင်း ယၢင်းၽိူၵ်ႇ ယၢင်းလႅင် ပႃးတင်းမွၼ်းၶဝ်ၸိူဝ်းၼႆႉၶႃႈၼေႃႈ မႃးသွၼ်ၵၢၼ်သိုၵ်း တီႈလွႆတႆးလႅင်း ႁႂ်ႈဝႃႈတေႁဵတ်းသိုၵ်းၽွမ်ႉႁူမ်ႈမၼ်းၼႆႉ။ ၵမ်းလိုၼ်း ၶၢင်ၵေႃႈ ဢမ်ႇႁဵတ်းၸွမ်းၶေႃႈတူၵ်းလူင်း ႁႂ်ႈၶၢင်ၵေႃႈ သိုၵ်းၶၢင် KIA ၵေႃႈ ၶိုၼ်းမိူဝ်းၵႂႃႇ မိူဝ်းသူၼ်း ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆး ၶိုၼ်းလုၵ်ႉၶိုၼ်ႈမႃး ၽွႆႉၵၼ်ပဵၼ်ၸုမ်း UNFC ၼေႃႈ။ ႁဵတ်းၼၼ်သေလႄႈ ဢၼ် RCSS တင်းၶၢင်ၶဝ်ႁူမ်ႈဢၼ်ၼၼ်ႉၵေႃႈ တႅၵ်ႇလူႉလႅဝ်ၵႂႃႇ။ ၵမ်းၼႆႉ ၽႅၼ်ၵၢၼ်ၶၢင် KIA ၼၼ်ႉ မၼ်းၶႂ်ႈဢဝ် TNLA လႄႈ SSPP တိုၵ်းၵၼ်။ ပေႃးၶႃႈမႃးတူၺ်းၼႂ်းၶၢဝ်ႇသိုၵ်းၶၢင် KIA ၶဝ်ၼႆႉ လႆႈဝႃႈပၼ်ႁႅင်း SSPP ၶဝ်တႄႉတႄႉဝႃႈဝႃႈၶႃႈၼႃႇ။ သင်ဝႃႈ SSPP တေတိုၵ်းၼႆ ၶၢင်ၼႆႉ ၽွမ်ႉတေလၢႆႈၶူဝ်း မႃးသႂ်ႇၶူဝ်း SSPP သေလႄႈ တိုၵ်း TNLA ၼင်ႇႁိုဝ်ၵူၼ်းတၢင်းၼွၵ်ႈမၼ်း တေဢမ်ႇတူၺ်းႁၼ်ဝႃႈ TNLA လႄႈ ၶၢင် KIA တိုၵ်းၵၼ်ၼႆ ၼင်ႇႁိုဝ် TNLA ၼၼ်ႉ တေဢမ်ႇၸၢင်ႈပိုတ်ႇၼႃႈပိုတ်ႇတႃ တိုၵ်းတေႃႇသိုၵ်းၶၢင်တႄႉတႄႉၼႃႇ။ ဢၼ်ၼၼ်ႉတႄႉ ပဵၼ်ၽႅၼ်ၵၢၼ်ယိူင်းဢၢၼ်း ၶွင်တပ်ႉသိုၵ်းၶၢင်။ တီႈၼႆႈၼႆႉ ထၢမ်ဝႃႈ ပဵၼ်ၽွၼ်းလီတႃႇၶိူဝ်းလႂ်လႃႇၼႆ မၼ်းပဵၼ်ၽွၼ်းလီသေၸုမ်းၼႃႇ။ ဢမ်ႇဝႃႈသိုၵ်းတႆးၵေႃႈယဝ်ႉ သိုၵ်း TNLA ၵေႃႈယဝ်ႉ သိုၵ်းၶၢင်ၵေႃႈယဝ်ႉ မၼ်းတိုၼ်းပဵၼ်ၽွၼ်းလီ ၼႂ်းၶၢဝ်းယၢမ်းတီႈဢၼ်လူဝ်ႇတိုၵ်းသိုၵ်းမၢၼ်ႈယူႇၼႆႉ။ ပေႃးဝႃႈလႆႈတိုၵ်းၵၼ်ၼၼ်ႉၼႆ ၼႄႈၼွၼ်းဢဝ် မၼ်းပဵၼ်ၽွၼ်းလီတႃႇသိုၵ်းမၢၼ်ႈ။ ၵူၺ်းၵႃႈ TNLA ၼႆႉ ထၢမ်ဝႃႈ မၼ်းမီးတၢင်းလိူၵ်ႈယူႇႁႃႉ ပေႃးမၼ်းၵႂႃႇလိုပ်ႈပႅတ်ႈ SSPP တင်းတီႈ SSPP သမ်ႉ ယူႇၸွမ်းၵၼ်တင်းသိုၵ်းမၢၼ်ႈၼေႃႈ မၼ်းၵေႃႈ ဢမ်ႇၸႂ်ႈဝႃႈ ၶဝ်ႈပၢင်တိုၵ်းၸွမ်းၵၼ်ၵေႃႈၼႃႇ။ မၼ်းၸင်ႇဝႃႈ SSPP ၼႆႉ ပေႃး SSPP ယူႇၼႆ သိုၵ်းမၢၼ်ႈၵေႃႈယူႇလႆႈဢႃႈ။ ဢၼ်ၼၼ်ႉ မၼ်းပဵၼ် TNLA မႆႈၸႂ်။ ၼႂ်းၵႂၢမ်းမၢႆၶွင် TNLA ၶဝ်တႄႉ ၶဝ်ၵေႃႈဝူၼ်ႉဝႃႈ ပေႃးဢမ်ႇမီး SSPP ယဝ်ႉ မၢၼ်ႈၵေႃႈ တေဢမ်ႇၸၢင်ႈမႃးယူႇပိုၼ်ႉတီႈၼႆႉ။ ဢၼ်ၼၼ်ႉတႄႉ ပဵၼ်တၢင်းဝူၼ်ႉၶွင်ၶဝ်ၼေႃႈ။ ၶဝ်ၵေႃႈဝူၼ်ႉဝႃႈ ပေႃးဢမ်ႇမီး SSPP ၵေႃႈ ဢမ်ႇမီးသိုၵ်းမၢၼ်ႈတီႈၼႆႈ။ မိူဝ်ႈယၢမ်းဢၼ် SSPP ပႆႇတိုၵ်းသိုၵ်းမၢၼ်ႈယူႇၼႆႉ ႁႂ်ႈ SSPP ၵေႃႈ ငိူင်ႉပၼ်ၼႂ်းပိုၼ်ႉတီႈ တီႈဢၼ်ႁဝ်းယိုတ်းမႃးၼႆႉ ၼင်ႇႁိုဝ်သိုၵ်းမၢၼ်ႈ တေဢမ်ႇၶဝ်ႈမႃးလႆႈ။ ဢၼ်ၼၼ်ႉတႄႉ မၼ်းပဵၼ်ၶေႃႈၵၢဝ်ႇႁႃၼေႃႈ ၶေႃႈထၢင်ႇထိူမ် ၶွင်တပ်ႉသိုၵ်း TNLA ၶဝ်။ ဢၼ်ၼၼ်ႉ မၼ်းပဵၼ်ၵႂႃႇလႆႈလွင်ႈတႄႉယူႇႁႃႉ တီႈဝႃႈ SSPP ႁူမ်ႈသိုၵ်းမၢၼ်ႈၼၼ်ႉၼႆႉ ၼႂ်းတၢင်းဝူၼ်ႉ TNLA ၶဝ်တႄႉၵေႃႈ ၶဝ်တိုၼ်းဝူၼ်ႉဝႃႈ မၼ်းပဵၼ်လွင်ႈတႄႉၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈသင်လႄႈ တီႈမိူင်းယႂ်ၵေႃႈ ၶဝ်ယူႇၸွမ်းၵၼ်။ ၵမ်းၼႆႉ တီႈတၢင်းမိူင်းမိတ်ႈၸိူဝ်းၼႆႉၵေႃႈ သိုၵ်းမၢၼ်ႈဢမ်ႇၶဝ်ႈလႆႈၶိုၼ်းၼႆ ဢမ်ႇၸၢင်ႈဝႃႈ ပေႃးဝႃႈ SSPP ယူႇၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ TNLA ၶဝ်ၵေႃႈႁၼ်ဝႃႈ သူလီထွႆပၼ်ၵမ်း ၼႂ်းမိူဝ်ႈသူၵေႃႈဢမ်ႇတိုၵ်းသိုၵ်းမၢၼ်ႈၼႆ သူထွႆပၼ်ၵမ်း ႁႂ်ႈ TNLA ၵေႃႈယူႇ ၼင်ႇႁိုဝ်တေမီးလွင်ႈႁူမ်ႇလူမ်ႈ။ ယွၼ်ႉပိူဝ်ႈႁၼ်ၼႆ တီႈမိူင်းၵုတ်ႈ မိူင်းမိတ်ႈ ယဝ်ႉၵေႃႈ တပိၵ်ႉၸိင်း ၼွင်ၶဵဝ်ၼႆ မိူင်းၸိူဝ်းၼႆႉ မၼ်းတိတ်းၸပ်းၵၼ်မႃးၵေႃႈ မၼ်းပဵၼ်ၼႃႈတီႈဢၼ် TNLA ၶဝ်ၵုမ်းၵမ်လႆႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ TNLA ၼႆႉ ၶႂ်ႈလိုပ်ႈ SSPP တီႈၼႆႈ။ ၵမ်းၼႆႉ ပေႃးထၢမ်ဝႃႈ SSPP တေထွႆပၼ်ႁႃႉၼႆ ႁဝ်းၶႃႈမႃးတူၺ်းၼႆ SSPP ၵေႃႈတေဢမ်ႇၸၢင်ႈထွႆပၼ်တီႈၼႆႈၼႃႇ၊ မၼ်းတေဢမ်ႇၸၢင်ႈထွႆပၼ် ယွၼ်ႉပိူဝ်ႈသင်လႃႇၼႆ ပေႃးမၼ်းထွႆပၼ် ဝၼ်းမိူဝ်းၼႃႈ မၼ်းၵေႃႈဢမ်ႇၶဝ်ႈလႆႈၶိုၼ်းၼေႃႈ ၼႃႇ၊ ဝၼ်းမိူဝ်းၼႃႈ မၼ်းတေဢမ်ႇၶဝ်ႈလႆႈၶိုၼ်းၼေႃႈ။ မိူၼ်ၸိူင်ႉဝႃႈ ပေႃးဝႃႈ SSPP ၼႆႉ ပွႆႇဢူၼ်ႈႁႅင်းၼႃႇလႃႈၼႆ မိူၼ်ၸိူင်ႉၼင်ႇ TNLA ၶဝ် ၵူဝ်းၵၢင်ႉၶဝ် ယိပ်းမိုဝ်းၵၼ်လႆႈၼႆ ပေႃးဝႃႈ SSPP ဢူၼ်ႈႁႅင်းၼႃႇလႃႈၼႆ ၵမ်းလိုၼ်းမႃး ဝႃႉ UWSA ၼၼ်ႉ တေၸွႆႈ TNLA တဵမ်တီႈၼႃႇ၊ တေၸွႆႈ TNLA တဵမ်တီႈ ယဝ်ႉၵေႃႈ ၸၢင်ႈပွႆႇႁႂ်ႈ TNLA မီးႁႅင်းသေလႄႈ မၢင်ႉ SSPP။ ပေႃး SSPP ဢူၼ်ႈဢွၼ်ႇတၢၼ်ႇႁိုဝ် တေႁဵတ်းႁႂ်ႈ UWSA ၵုမ်းၵမ် SSPP လႆႈၼမ်တၢၼ်ႇၼၼ်ႉၼႃႇ။ ပေႃးဝႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ SSPP တႄႉမၼ်း TNLA မိူၼ်ၸိူင်ႉၼင်ႇ သိုၵ်း UWSA တႄႉ ၶဝ်တေဢမ်ႇပႆႇၶႂ်ႈႁႂ်ႈတိုၵ်းၵၼ် ယွၼ်ႉပိူဝ်ႈၼႆ TNLA ၼႆႉ မၼ်းတိုၵ်ႉမီးၽူႈၶဵၼ်လၢႆၽၢႆႇၼႃႇ။ ပေႃးဝႃႈ မၼ်းလႆႈတိုၵ်းၵၼ်တင်း SSPP မႃးၼႆ ႁႅင်းမၼ်းတေလူတ်းလူင်းၶိုၼ်း။ ၵမ်းၼႆႉ SSPP ၵေႃႈ ၸၢင်ႈထူဝ်းၼႃႈသိုၵ်း ၶဝ်ႈပိုၼ်ႉတီႈၼမ်ၶိုၼ်း။ တီႈၼႆႈၼႆႉ ဝႃႉၵေႃႈ ပေႃးဢဝ်ၵဵမ်းၵၢၼ်မိူင်း တီႈဝႃႉၵုမ်းၵမ်ၼႆႉ ဝႃႉၵေႃႈ တေဢမ်ႇၶႂ်ႈမၼ်းပဵၼ်ၸိူင်ႉၼၼ်။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ၸိုင်မႃးၵေႃႈယဝ်ႉ တင်းသွင်ၽၢႆႇၼႆႉ ဢမ်ႇၸၢင်ႈပဵၼ်ပၢင်တိုၵ်းယႂ်ႇၵၼ်။ ပေႃးဝႃႈ ၶၢင်ၼႆႉ ဢမ်ႇၶဝ်ႈမႃးၶႃႈၼႃႇ၊ ပေႃးဝႃႈ ၶၢင်ၼႆႉ ၶဝ်ႈမႃးၸိမ်ၸွမ်းမႃး ၽွမ်ႉၸွႆႈၶူဝ်းၶဵဝ် SSPP ၼႆတႄႉ TNLA ၵေႃႈ တေလႆႈႁပ်ႉမိုဝ်းၼၵ်းမိူၼ်ၵၼ်။ ယွၼ်ႉပိူဝ်ႈၼႆ ဝႃႉတေမႃးၵဝ်းၵေႃႈ ဢမ်ႇၸၢင်ႈၵမ်းၼႆႉ ယွၼ်ႉပိူဝ်ႈ မၼ်းယူႇၼႂ်းၼမ်း SSPP ဝႃႉတေၸုၵ်းယူႇၽၢႆႇလႂ်ၵေႃႈ ဢမ်ႇလႆႈၼႃႇ။ ၶၢင်ၼၼ်ႉ ပေႃးမႃး မၼ်းတေယူႇၼႂ်းၼမ်း SSPP သေ ႁဵတ်းၵၢၼ်ၵႂႃႇ။ မိူၼ်ၸိူင်ႉၼင်ႇ ဝႃႉယူႇတူၺ်း မၼ်းယူႇၼႂ်းၼမ်း SSPP သေ ႁဵတ်းၵၢၼ်ၼႃႇ ႁဝ်းဝႃႈၼေႃႈ။ မိူဝ်ႈလဵဝ်ၼႆႉ ပေႃးမႃးၸၢင်ႈၵၼ်တူၺ်းၼႆ တင်းၽၢႆႇတပ်ႉသိုၵ်း TNLA လႄႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ ပေႃးမႃးဢဝ်ၼမ်ႉၼၵ်းမၼ်းၸၢင်ႈၵၼ်တူၺ်းဝႃႈ တင်းသွင်ၽၢႆႇၼႆႉ ၽၢႆႇလႂ်ပဵၼ်ၽွၼ်းလီတႃႇဝႃႉၼမ်တီႈသုတ်း ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ။ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ မီးၵႃႈၶၼ်လိူဝ်သေ TNLA။ ႁဵတ်းသင်လႄႈၶႃႈဝႃႈၼၼ်လႃႇၼႆ ဢၼ်ႁဵတ်းႁႂ်ႈဝႃႉ UWSA တေလႆႈၶိုၼ်းမႃး ဢဝ်ႁႅင်းသိုၵ်းမၼ်း ၶွပ်ႇၵၼ်လႆႈၵူႈၽၢႆႇၼႆႉ မိူင်းတႆးပွတ်းႁွင်ႇပွတ်းၸၢၼ်း မႃးၸပ်းၵၼ်လႆႈ မႃးတိတ်းၸပ်းၵၼ်လႆႈၶိုၼ်းၼၼ်ႉၼႆႉ ပေႃးဝႃႈမီး SSPP ၼႂ်းဝႃႉၼႆႉ မၼ်းၸၢင်ႈမႃးၼႃႇ။ မၼ်းမီးတတ်းၶၢတ်ႇဝႆႉ ပႃႇတီႇမႂ်ႇသုင်ၸိုင်ႈတႆးတတ်းၶၢတ်ႇ ပႃႇတီႇမႂ်ႇသုင်ၸိုင်ႈတႆးတတ်းၶၢတ်ႇဝႆႉၼႆႉ RCSS တတ်းၶၢတ်ႇဝႆႉၼႆႉ မၼ်းၸၢင်ႈႁဵတ်းႁႂ်ႈဝႃႉတင်းႁွင်ႇတင်းၸၢၼ်းၼႆႉ မႃးပဵၼ်ၼိူဝ်ႉလဵဝ်ၵၼ် မၼ်းၸၢင်ႈတိတ်းၸပ်းၵၼ်လႆႈ တႃႇတေၶွၼ်ႈႁႅင်းသိုၵ်း ထူဝ်းႁႅင်းသိုၵ်း ဝၼ်းမိူဝ်းၼႃႈ မၼ်းတေယၢပ်ႇၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူဝ်ႈလဵဝ်ၼႆႉ ဝႃႉ UWSA ၼၼ်ႉ မၼ်းတိုၵ်ႉ တင်းသွင်ၽၢႆႇၼႆႉ ပေႃးမၼ်းႁၢမ်ႈလႆႈ မၼ်းတိုၼ်းတေဢမ်ႇၶႂ်ႈ မၼ်းပိုတ်ႇၵိူတ်ႇပၢင်တိုၵ်းၵမ်းလဵဝ်ၼႃႇ။ ထွင်ႇသွင်ၵေႃႉၼႆႉ တေထွမ်ႇၼႆႉ ဝႃႈၵၼ်ထႅင်ႈၵမ်းၼိုင်ႈ။ ၵူၺ်းၵႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ပေႃးဝႃႈၶႂ်ႈဝႃႉႁၢမ်ႈၼႆ ဝႃႉတိုၼ်းတေႁၢမ်ႈတင်းသွင်ၽၢႆႇၼႃႇ။ မိူၼ်ၸိူင်ႉ TNLA ၵေႃႈ သင်ဝႃႈမၼ်းတိုၵ်း SSPP မၼ်းၵေႃႈဢမ်ႇမီးၽွၼ်းလီသင်ၼႃႇ။ မိူၼ်ၸိူင်ႉ SSPP ၼႆႉ ပေႃးၵႂႃႇတိုၵ်း TNLA ၼႆ ထၢမ်ဝႃႈမၼ်းပဵၼ်ၽွၼ်းလီတႃႇ SSPP ယူႇႁႃႉၼႆ မၼ်းၵေႃႈတေပဵၼ်ၶႃႈ။ ယွၼ်ႉပိူဝ်ႈသင် ၼိုင်ႈ မၼ်းပွႆႇႁႂ်ႈ TNLA ၼႆႉ မီးႁႅင်းတိၵ်းတိၵ်းၼႆ ဝၼ်းမိူဝ်းၼႃႈမႃးၼႆႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ တေပဵၼ်မႃႁူဝ်ၼဝ်ႈဢႃႈ။ ႁဵတ်းသင်လႄႈၶႃႈဝႃႈၼၼ်လႃႇၼႆ မိူၼ်ၸိူင်ႉၼင်ႇ မိူင်းယႂ်ႇယူႇတၢင်းလင်မၼ်းၼႆႉ မၼ်းပဵၼ်ၶႄႇ၊ ၵမ်းၼႆႉ ၸုမ်းယႂ်ႇယူႇတၢင်းလင်ၼႆႉ ပဵၼ်ဝႃႉ UWSA ၼႃႇ TNLA ၼႆႉ။ မိူဝ်ႈလဵဝ်တႄႉ မၼ်းယူႇဝႆႉတၢင်းလင် တင်းသွင်ၽၢႆႇ ယွၼ်ႉဝႃႈ မၼ်းယူႇတၢင်းလင် TNLA ၼၼ်ႉ တွၼ်ႈတႃႇသင်၊ ပေႃးဝႃႈ TNLA ၵုမ်းၵမ်ၼႃႈတီႈလႆႈ မိူင်းတႆးပွတ်းႁွင်ႇၼၼ်ႉ တင်းသဵင်ႈ ဝႃႈတီႈလႂ် တီႈ TNLA ၵုမ်းၵမ်လႆႈၼၼ်ႉ မၼ်းတိုၼ်းဢဝ်ဝႃႉၶဝ်ႈမႃး။ ၵမ်းၼႆႉ ပေႃးဝႃႈ SSPP ၵုမ်းၵမ်လႆႈၼႃႈလိၼ်တီႈလႂ်ၼႆၵေႃႈ ဝႃႉၵေႃႈယင်းယူႇလႆႈ။ ၸင်ႇဝႃႈ တင်းသွင်ၽၢႆႇၼႆႉ မီးၵႃႈၶၼ်တွၼ်ႈတႃႇဝႃႈ ၼႂ်းၶၢဝ်းတၢင်းၼႃႈၼၼ်ႉ TNLA တေမီးၵႃႈၶၼ်လိူဝ်သေဝၢၼ်ႈႁႆးၼႃႇ။ ၵူၺ်းၵႃႈ မိူဝ်ႈလဵဝ်တႄႉ ဝၢၼ်ႈႁႆးတိုၵ်ႉမီးၵႃႈၶၼ်ၼမ်လိူဝ်သေ TNLA။ ယွၼ်ႉပိူဝ်ႈႁၼ်ၼႆ TNLA ၵေႃႈ ပႆႇပေႉတူဝ်လႆႈတႄႉတႄႉ။ ၵမ်းၼႆႉ ဝႃႉ UWSA ၵေႃႈ တိုၵ်ႉမႅၼ်ႈၽွင်းၶၢဝ်းယၢမ်းလူဝ်ႇလႆႈၶႂၵ်ႈႁႅင်းသိုၵ်းၼႃႇ။ ပေႃးဝႃႈမၼ်းပႅတ်ႈ SSPP ၼႆ မိူၼ်တင်းဝႃႈ တတ်းပႅတ်ႈသဵၼ်ႈတၢင်းမၼ်း ပူတ်းပႅတ်ႈၶူဝ်မၼ်း တီႈမၼ်းတေၶၢမ်ႈၵႂႃႇၼႃႇ။ မိူၼ်ၸိူင်ႉဢၼ်ၼၼ်ႉၵေႃႈ တေပဵၼ်ပၼ်ႁႃ။ ဢဝ်ဝႃႈ ၵမ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ပေႃးမၼ်းတိုၵ်းၼႂ်းၶၢဝ်းယၢမ်းမိူဝ်ႈလဵဝ် ပေႃးမၼ်းပွႆႇၵႂႃႇတိၵ်းတိၵ်းၼႆ ပေႃးဝႃႈ TNLA မီးႁႅင်းၶိုၼ်ႈတိၵ်းတိၵ်းၼႆ တွၼ်ႈတႃႇပႃႇတီႇမႂ်ႇသုင်ၸိုင်ႈတႆးၵေႃႈ တီႈယူႇမၼ်းၵေႃႈ တေၵႅပ်ႈတိၵ်းတိၵ်း။ ယွၼ်ႉပိူဝ်ႈဝႃႉၼၼ်ႉ တေၶဝ်ႈမႃးၽိုတ်ႉမႃးၸိမ်မႃး ၼႂ်းၼႃႈတီႈ TNLA တႄႉ TNLA ၵေႃႈ တေမီးႁႅင်းမႃးၼႃႇ။ ၵမ်းၼႆႉ SSPP ၵေႃႈ ပေႃးဝႃႈ TNLA မီးႁႅင်းတႄႉတႄႉၼႆ SSPP တေၵႂႃႇတိုၵ်း ဢဝ်ႁႂ်ႈလိူၵ်ႈတႄႉတႄႉ ပေႃးထိုင်ၵမ်းလိုၼ်းသုတ်းၼႆ သိုၵ်း UWSA ၼၼ်ႉ မၼ်းတိုၼ်းတေလိူၵ်ႈ ၸုၵ်းယူႇၽၢႆႇ TNLA။ ယွၼ်ႉပိူဝ်ႈတင်းသွင် ၶႃသွင်ၵေႃႉၼႆႉ ၶႃတိုၼ်းပဵၼ်ႁူဝ်ႉမိူင်းၶႄႇယူႇယဝ်ႉၼႃႇ။ ပေႃးဝၼ်းတၢင်းၼႃႈမႃး ၶႃတိုၼ်းပဵၼ်ႁူဝ်ႉမိူင်းၶႄႇယူႇယဝ်ႉ။ TNLA ၵေႃႈ လႆႈတီႈၼမ်ႉၶမ်းၼႆ ပေႃးလႆႈတီႈၼမ်ႉၶမ်း ဝၼ်းမိူဝ်းၼႃႈ လႆႈမူႇၸေႊ ဢမ်ႇဝႃႈၶႃႈၼႃႇ။ ပေႃးဝႃႈၶဝ်ဢၢၼ်းယိုတ်းတႄႉတႄႉၼႆ ပေႃးဝႃႈမွင်းဝႃႈ ၶႄႇပိုတ်ႇၾႆးၶဵဝ် ဝၼ်းႁႂ်ႈယိုတ်းမူႇၸေႊၼႆ ၶဝ်ယိုတ်းလႆႈၵမ်းလဵဝ်ဢႃႈ။ ပေႃးဝႃႈၶဝ်မီးႁႅင်းဢႃႈၼႃႇ။ တႄႇဝႃႈ ဝၼ်းတၢင်းၼႃႈၼႆႉ ပေႃးဝႃႈ TNLA ၶဝ်မီးႁႅင်းၼႆ ၶႄႇၼႆႉ တေၶဝ်ႈမႃး။ ၵမ်းၼႆႉ ထႅင်ႈလွင်ႈၼိုင်ႈ ပေႃးဝႃႈ ၶႄႇၶဝ်လဵင်ႉလႆႈ TNLA မိူၼ်ၸိူင်ႉၼင်ႇ လဵင်ႉဝႆႉဝႃႉ ဝႃႈၼႆၸိုင် TNLA ၼႆႉ တေႁႅင်းယႂ်ႇလိူဝ်ဝႃႉထႅင်ႈ။ ယွၼ်ႉပိူဝ်ႈသင်လႃႇၼႆ ပေႃးဝႃႈ ၶႄႇၸွႆႈထႅမ်ဢဝ် TNLA တေႁႅင်းယႂ်ႇလိူဝ်ဝႃႉထႅင်ႈ ႁႅင်းလႄႈ ၶႃႈဝႃႈၼၼ်ၼႃႇ။ ၵူၼ်းၶိူဝ်းတဢၢင်းၼႆႉ မၼ်းၼမ်လိူဝ်သေၵူၼ်းၶိူဝ်းဝႃႉ။ ၵူၼ်းၶိူဝ်းတဢၢင်းၼႆႉ ပဵၼ်ဝႆႉမၢႆသွင်ၶွင်မိူင်းတႆး ယဝ်ႉၵေႃႈ ယူႇတူဝ်ႈ မိူင်းမၢၼ်ႈၼႃႇ တၢင်းမိူင်းမွၼ်းၸိူဝ်းၼႆႉၵေႃႈ ၵူၼ်းၶဝ်ၵေႃႈမီး တၢင်းမိူင်းမၢၼ်ႈၸိူဝ်းၼႆႉၵေႃႈ ၶဝ်ၵေႃႈယူႇဝႆႉၼမ်။ ၵမ်းၼႆႉ ပေႃးဝႃႈ ဝႃႉၼၼ်ႉ ၵူၼ်းၶဝ်ဢမ်ႇၼမ် ၵူၺ်းၵႃႈ ၶဝ်ဢဝ်ၵူၼ်းလၢႆလၢႆၶိူဝ်းၼႆႉ ႁဵတ်းၵူၼ်းၶဝ်လႄႈ မၼ်းၼမ်ၵူၺ်းၼႃႇ။ ၵူၺ်းၵႃႈ TNLA ၼႆႉ ၵူၼ်းၶဝ် ၵူၼ်းၶိူဝ်းၶဝ်ၼႆႉ မၼ်းၼမ်။ ပေႃးဝႃႈ ၶဝ်လႆႈတီႈတင်ႈမၼ်ႈလီလီယဝ်ႉ ၶႄႇၼႆႉ ယိုၼ်ႈမိုဝ်းၶဝ်ၸွႆႈလီလီယဝ်ႉၼႆ မိူဝ်ႈၼၼ်ႉတႄႉ ၶဝ်တေႁႅင်းယႂ်ႇ ၵူၼ်းသိုၵ်းၶဝ်ၼႆႉ တေၼမ်လိူဝ်ဝႃႉထႅင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးထိုင်ဝၼ်းမိူဝ်ႈၼၼ်ႉၼႆႉ ဝႃႉလႄႈ TNLA ယိပ်းမိုဝ်းၵၼ် ၵူဝ်းၵၢင်ႉ ယိပ်းမိုဝ်းၵၼ် တဵမ်တဵမ်ၼႆ လႅၼ်လိၼ်မိူင်းၶႄႇ လႅၼ်လိၼ်မိူင်းတႆးၼႆႉ ၶဝ်ၵိၼ်ၶၢတ်ႇယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ၵႃႈလႆႈဢဝ်ၶၢဝ်းယၢမ်းဢၼ်ၼႆႉသေလႄႈ ႁႂ်ႈမၼ်းသၢင်ႈပၢင်တိုၵ်း တင်း TNLA ပေႃးႁဵတ်းၸိူင်ႉၼၼ်ၼႆ TNLA ႁႅင်းမၼ်းတေလူတ်းလူင်းၶိုၼ်း SSPP ၵေႃႈတေလႆႈၼႃႈတီႈမႃးၶိုၼ်း။ ဢၼ်ၼၼ်ႉၵေႃႈ တေၸၢင်ႈပဵၼ်ၽွၼ်းလီ တွၼ်ႈတႃႇ SSPP ၶႃႈ။ ၵူၺ်းၵႃႈ ပေႃးဝႆႉၶၢဝ်းယၢဝ်းတႄႉတႄႉ ပႃႇတီႇမႂ်ႇသုင်ၸိုင်ႈတႆး မိူဝ်ႈလဵဝ်တႄႉ ပဵၼ်တူဝ်ငိုၼ်းတူဝ်ၶမ်းလူင် တွၼ်ႈတႃႇ UWSA။ ပေႃးဝၼ်းတၢင်းၼႃႈမႃးတႄႉ မၼ်းတေပဵၼ်မႃႁူဝ်ၼဝ်ႈၵူၺ်းၼႃႇ။ ယွၼ်ႉပိူဝ်ႈဝႃႈ UWSA မၼ်းၵေႃႈ ၶႂ်ႈလႆႈသင် ၶႂ်ႈလႆႈမိူင်းတႆးၶႃႈ၊ TNLA ၶႂ်ႈလႆႈသင် ၶႂ်ႈလႆႈမိူင်းတႆးၵေႃႈၼႃႇ။ ၵမ်းၼႆႉ SSPP မၼ်းပဵၼ်ၽႂ်လႃႇ၊ SSPP မၼ်းပဵၼ်တပ်ႉသိုၵ်းၸိုင်ႈတႆးၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ပဵၼ်ႁိုဝ်မႃးၵေႃႈယဝ်ႉ မၼ်းတိုၵ်ႉပဵၼ်တႆးယူႇၼႃႇ။ ႁႂ်ႈပိူၼ်ႈပေႃးဝႃႈ ပွႆႇမၼ်းၵႂႃႇလႄႈ ၵေႃႈယႃႉမၼ်းၼႆႉ မၼ်း ပိူၼ်ႈၵေႃႈမႆႈၸႂ်ဝႃႈ ပေႃးမၼ်းမီးႁႅင်းမႃးၼႆ ပဵၼ်ၵွင်ႉပဵၼ်ႁႅၼ်ႇတွၼ်ႈတႃႇႁဝ်းဢႃႉၼႃႇ။ မိူဝ်ႈလဵဝ်ၼႆႉ တၢင်းဝႃႈ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ မၼ်းတေလႆႈဢဝ်ငဝ်းလၢႆးၼႆႉသေလႄႈ ၽိုတ်ႉဢဝ် ၽိုတ်ႉၸိမ်ဢဝ်တီႈယူႇၶႃႈၼႃႇ။ ပေႃးဝႃႈ ပႃႇတီႇမႂ်ႇသုင်ၸိုင်ႈတႆး ဢမ်ႇႁတ်းဢဝ်တီႈယူႇ ယွမ်းထွႆပၼ် ယွမ်းထွႆပၼ် ပေႃးၼႆၸိုင် ဝၼ်းမိူဝ်းၼႃႈ တႃႇတေၶဝ်ႈၶိုၼ်းၼႆႉ ဢမ်ႇလႆႈဢႃႉၼႃႇ မၼ်းတေဢမ်ႇလႆႈဢႃႉ။ ယွၼ်ႉဝႃႈၼႆ ၸိူင်ႉ TNLA ၶဝ် ၵူဝ်းၵၢင်ႉၶဝ် ဝႃႉ UWSA ၶဝ် မိူဝ်ႈၶဝ်ႁူမ်ႈႁႅင်းၵၼ်လႆႈလီလီၼႆ ၼႂ်းၶဝ်ၼၼ်ႉ တေမီးမႃးထႅင်ႈ တေမီးမႃးထႅင်ႈ သိုၵ်းယၶႅင်ႇၼႃႇ တႃႇတေမႃးၶဝ်ႈႁႅင်းၸွမ်းၶဝ်။ ယွၼ်ႉပိူဝ်ႈဝႃႈ ယၶႅင်ႇၼၼ်ႉ ၸႂ်ယႂ်ႇတႆးၶဝ်ႈပၢင်တိုၵ်း ယၶႅင်ႇမႃးၸူးတႆး တႆးၵေႃႈတိုၼ်းၽွမ်ႉၼႃႇ တႆးၸုမ်းလႂ်ၵေႃႈယဝ်ႉ တိုၼ်းၶဝ်ႈၸွမ်းပၢင်တိုၵ်း။ ၵူၺ်းၵႃႈ ပေႃးယၶႅင်ႇမႃးၸူး TNLA မႃးၸူးဝႃႉ ဝၼ်းတၢင်းၼႃႈ ဢမ်ႇၶဝ်ႈပႃး ဢမ်ႇဝႃႈလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ယၶႅင်ႇၼႆႉၵေႃႈ မၼ်းတေဢမ်ႇပႅတ်ႈၼႂ်းမိူင်းတႆးၼႃႇ မၼ်းၵေႃႈတိုၼ်းတေဢဝ်တီႈယူႇဝႆႉ တွၼ်ႈၼိုင်ႈၼႂ်းမိူင်းတႆးၶႃႈ။ ဢၼ်ၼၼ်ႉ ႁဝ်းၶႃႈမႃးလဵပ်ႈႁဵၼ်းထတ်းသၢင်တူၺ်းၶႃႈၼေႃႈ ဝႃႈမၼ်းတေၵိူတ်ႇဢီႈသင်ၶိုၼ်ႈ ဝၼ်းမိူဝ်းၼႃႈ တွၼ်ႈတႃႇတပ်ႉသိုၵ်းၸၢဝ်းၶိူဝ်းၶဝ်ၼၼ်ႉၶႃႈၼေႃႈ။ ဢၼ်ႁဝ်းၶႃႈၶႂ်ႈႁၼ် ၶႂ်ႈမၼ်းပဵၼ်လႆႈ ၶိူဝ်းၼိုင်ႈလႄႈၶိူဝ်းၼိုင်ႈၼႆႉ ဢမ်ႇလူဝ်ႇလွၵ်ႇၸႂ်ႉၵၼ်၊ ၸုမ်းၼိုင်ႈလႄႈၸုမ်းၼိုင်ႈၼႆႉ ဢမ်ႇလူဝ်ႇဝႃႈတႃႉၶိူဝ်း ၶိူဝ်းမႂ်းပဵၼ်ယႂ်ႇ၊ လူဝ်ႇဢဝ်ၸိုင်ႈမိူင်းႁဝ်းပဵၼ်ယႂ်ႇ။ ဢၼ်ႁဝ်းၶႃႈၵူၼ်းမိူင်းၶႂ်ႈမၼ်းပဵၼ်ၼႆႉ ပဵၼ်ၸိူင်ႉၼၼ်။ ၵူၺ်းၵႃႈ ငဝ်းလၢႆးဢၼ်ၸၢဝ်းၶိူဝ်းပိၼ်ႇမူတ်းလႄႈၼႆႉ မၼ်းၶဝ်ဝႃႈ သိงဝႆႉသိงၽိပ်ႉၵၼ်ၼေႃႈ ဝူင်ႈၵႂၢမ်းထႆးၼေႃႈ။ မၼ်းတိုၵ်ႉဝႃႈ ၽႂ်လႅတ်းလိူဝ်ၽႂ်ၵေႃႈ မၼ်းတၼ်းလႆႈဢႃႉၼႃႇ။ တႄႉတႄႉမၼ်းၼႆႉ TNLA ၼႆႉ ၽူႈၶဵၼ်မၼ်းႁွပ်ႈၼႃႈဢႃႉ မိူဝ်ႈလဵဝ်ၼႆႉ။ ပေႃးဝႃႈမၼ်းမႃးပိုတ်ႇပၢင်တိုၵ်းတေႃႇ SSPP ထႅင်ႈၼႆ တွၼ်ႈတႃႇမၼ်းၼႆႉ မၼ်းမီးၽွၼ်းလီသင်ၼႃႇ၊ တွၼ်ႈတႃႇ TNLA မၼ်းမီးၽွၼ်းလီသင်။ ၵူၺ်းၵႃႈ ႁဵတ်းသင်လႄႈ မၼ်းႁူႉတင်းႁူႉဝႃႈ မၼ်းမီးၽွၼ်းလီ တီႈမၼ်းတေတိုၵ်း SSPP ၼႆၼႆႉ။ ပေႃးဝႃႈမၼ်းတိုၵ်း SSPP မၢၼ်ႈၵေႃႈ သမ်ႉတေၶဝ်ႈမီးႁႅင်းမႃးၶိုၼ်း။ ဢၼ်ပဝ်ႉမၢႆသုင်သုတ်းၶွင်မၼ်းၼႃႇ မၼ်းၶႂ်ႈသိုၵ်းမၢၼ်ႈၶဝ်ႈလႆႈၼႂ်းၼႃႈတီႈၸိူဝ်းၼႆႉၶိုၼ်း လႄႈမၼ်းၶႂ်ႈတိုၵ်းၼႃႇ။ ပေႃးဝႃႈမၼ်းႁၢမ်ႈလႆႈ ႁႄႉလႆႈ ႁႂ်ႈ SSPP ထွႆပၼ်ငၢႆႈငၢႆႈ မၼ်းၵေႃႈတေဢမ်ႇတိုၵ်းၵႂႃႇ SSPP TNLA ၼႆႉ။ ၵူၺ်းၵႃႈ SSPP ၵေႃႈတေဢမ်ႇထွမ်ႇၵႂၢမ်းမွၵ်ႈၵႃႈၼၼ်ႉၵေႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈဝႃႈ SSPP ၵေႃႈ မၼ်းၵေႃႈၶႂ်ႈႁူႉဝႃႈ ဝႃႉႁၵ်ႉမၼ်းၵႃႈႁိုဝ်ၼႃႇ။ ပေႃးဝႃႈမၼ်းၶႅင်တေႃႇ TNLA ၼႆ ဝႃႉတေယူႇၽၢႆႇလႂ်တႄႉတႄႉ မၼ်းၵေႃႈတေၶႂ်ႈႁူႉ။ မၼ်းတေသင်ဝႃႈ TNLA ၼႆ လၢတ်ႈဢမ်ႇထွမ်ႇလႃးလႃးၼႆ SSPP ၼႆ ၸၢင်ႈတိုၵ်း TNLA ၼႃႇ။ ယွၼ်ႉဝႃႈ မၼ်းတၢင်းၼိုင်ႈၼႆႉ ၶႂ်ႈၸၢမ်းတူၺ်းဝႃႈ ဢူၺ်းလီၵဝ်ၼႆႉ မၼ်းၸွႆႈၵဝ်တႄႉႁႃႉဝႃႉၼႆ မၼ်းၼင်ႇၵေႃႈ မၼ်းလွၵ်ႇၸႂ်ႉၵဝ်ၵူၺ်းႁႃႉ။ ၶႃႈယုမ်ႇဝႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၵေႃႈ တေမီးၼႅဝ်းတၢင်းပၢႆးဝူၼ်ႉၼၼ်ႉၼႃႇ။ ၵမ်းၼႆႉ ပေႃးမႃးတူၺ်းၽၢႆႇ တပ်ႉသိုၵ်းၶၢင် KIA ၵေႃႈ ၶဝ်တႄႉၶဝ်ဝႃႈႁိုဝ် ၶဝ်တႄႉၶဝ်လၢတ်ႈဝႃႈ ၶဝ်တႄႉၶဝ်လၢတ်ႈဝႃႈ ၵၶျိၼ်ႇ သျၢၼ်းသတဵတ်ႉ ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ မိူင်းၶၢင်ၼႂ်းမိူင်းတႆး ၶဝ်တေဝႃႈၼႆၵေႃႈ ၶဝ်တေဢမ်ႇဝႃႈ ၶဝ်တေဢမ်ႇ မိူဝ်ႈလဵဝ်တႄႉ ၶဝ်ပႆႇလၢတ်ႈဢွၵ်ႇဝႃႈ ၶဝ်တေဢဝ်မိူင်းတႆးၼႆႉ ပဵၼ်မိူင်းၶၢင် ၶဝ်ပႆႇလၢတ်ႈဢွၵ်ႇ။ ၶဝ်တိုၵ်ႉဝႃႈ ၸၢဝ်းၶိူဝ်းၶၢင် တီႈယူႇၼႂ်းမိူင်းတႆးၼၼ်ႉၵေႃႈ ႁဝ်းလူဝ်ႇမီးတပ်ႉသိုၵ်းၶၢင် ပႂ်ႉႁူမ်ႇလူမ်ႈတူၺ်းထိုင် ၵႅတ်ႇၶႄႁႄႉၵင်ႈပၼ် ပၼ်ၶဝ်မွၵ်ႈၵႃႈၼၼ်ႉ။ ဢၼ်ၼၼ်ႉၼႆႉ ပဵၼ်ၸိူင်ႉဢၼ်ၶွင်ၶၢင်။ ၵူၺ်းၵႃႈ မၼ်းပႆႇလၢတ်ႈဢွၵ်ႇ ပေႃးဝႃႈမၼ်းလႅပ်ႈမီးႁႅင်းတႄႉ ပေႃးဝႃႈမၼ်းလၢတ်ႈဢွၵ်ႇၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ မၼ်းတေၺႃးၽေးၵူႈၽၢႆႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶၢင်ၵေႃႈ မၼ်းလၢတ်ႈဢွၵ်ႇၼႃႇ။ ပဝ်ႉမၢႆၶွင်ၶၢင်ၼႆႉ ၶႂ်ႈႁႂ်ႈလႃႇၼႆ ၶႂ်ႈႁႂ်ႈ SSPP လႄႈ TNLA ၼႆႉ တိုၵ်းၵၼ် ၼင်ႇႁိုဝ် ၶၢင်ၼႆႉ တေဢမ်ႇလႆႈလူင်းမိုဝ်းၵေႃႉလဵဝ်မၼ်း ဢဝ်ႁႅင်းၵွင်ႈမႃးၸွႆႈၼႆႉ ဢဝ်ႁႅင်းၵူၼ်းၶဝ်ႈမႃးယူႇၼႂ်း SSPP ႁႂ်ႈတိုၵ်း TNLA။ ပေႃးၼၼ်ၼႆ TNLA တေၵႂႃႇဝႃႈပဵၼ်သိုၵ်းၶၢင်မႃးတိုၵ်းၵၼ်ၼႆၵေႃႈ ၶဝ်ဢမ်ႇၸၢင်ႈဝႃႈ။ ယွၼ်ႉပိူဝ်ႈ ႁူႉယူႇဢမ်ႇႁၼ်ၼႃႇ ၼႃႇ ႁူႉယူႇသမ်ႉဢမ်ႇႁၼ်ၼႃႇ။ မိူၼ်ၸိူင်ႉၼင်ႇ ဝႃႉမႃးတိုၵ်း RCSS မႃးၼုင်ႈၶူဝ်း SSPP ၼႆႉ RCSS ဢမ်ႇႁူႉ ဢမ်ႇၸႂ်ႈႁူႉ ၵူၺ်းၵႃႈဝႃႈ ၽၢႆႇၼိုင်ႈဢမ်ႇယွမ်းႁပ်ႉၼႃႇ။ ၵူၺ်းၵႃႈ ဝၼ်းမိူဝ်ႈၼႆႉ လႆႈယွမ်းႁပ်ႉၵၼ်မူတ်းဢေႃႈၵေႃႈ မိူၼ်တၢင်းၼႆႉ ၶဝ်ဢမ်ႇယွမ်းႁပ်ႉၵၼ်ၼႃႇ။ ၵူၺ်းၵႃႈ ပေႃးယွမ်းႁပ်ႉၼႆၵေႃႈ RCSS ၼၼ်ႉ မိူဝ်းသုမ်းမႃး ၶဝ်လူဝ်ႇလႆႈထွႆၼႃႇ ၼႂ်းၼႃႈတီႈၸိူဝ်းၼၼ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူၼ်ၸိူင်ႉဝႃႈ ဝၼ်းတၢင်းၼႃႈမႃးၼႆႉ ၶၢင် KIA ၼႆႉၵေႃႈ မၼ်းတင်ႈၸႂ်ၽႅၼ်ၵၢၼ်ဢၼ်ၼႆႉၵူၺ်းၼႃႇ။ မၼ်းၸင်ႇပဵၼ် မိူၼ်ၸိူင်ႉႁိုဝ်ၵေႃႈယဝ်ႉ ၶၢင်လႄႈတင်း SSPP ၼႆႉၵေႃႈ ၶဝ်တိုၼ်းတေလႆႈႁဵတ်းၵေႃႉၵၼ်ၼႃႇ။ ယွၼ်ႉဝႃႈ တႃႇတေၶၢၼ်ႉဢမ်းၼၢတ်ႈတေႃႇသၢမ်ၸုမ်း ဝၼ်းမိူဝ်းၼႃႈၼေႃႈ မိူၼ်ၸိူင်ႉၼင်ႇ သိုၵ်းဝႃႉၼႆႉ သိုၵ်း TNLA ၼႆႉ သိုၵ်းၵူဝ်းၵၢင်ႉၼႆႉ ပေႃးၶဝ်သၢမ်ၸုမ်းၼႆႉ ႁူမ်ႈမၼ်းလႆႈလီလီၼႆႉ မိူင်းတႆး တႆး တႆး ဝႃႈၼႆ မိူဝ်ႈၼၼ်ႉၼႆႉ ႁဝ်းဢမ်ႇလႆႈမၢႆထိုင်ၸိူဝ်ႉၶိူဝ်းတႆး ၵေႃႈမၢႆထိုင်ပလွင် ပဢူဝ်း ထၼုထၼွမ်ၼႃႇ ၵူႈၸၢဝ်းၶိူဝ်းၼႂ်းမိူင်းတႆးၼႆႉၼႃႇ ႁဝ်းပဵၼ်တူဝ်တႅၼ်းမိူင်းတႆးႁေၵေႃႈ တေၽွမ်ႉၵၼ်တင်းၶၢင်ၶျၢင်းၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၼႂ်းပၢႆးဝူၼ်ႉၶွင်ဝႃႉၶဝ် TNLA ၶဝ် ၵူဝ်းၵၢင်ႉၶဝ် ၶဝ်ဝူၼ်ႉဝႃႈ ႁဝ်းလူဝ်ႇပဵၼ်မိူင်းၾႅတ်ႇတရႄႇတီႇမူဝ်ႇၶရေႇသီႇ ၸႄႈမိူင်းႁဝ်းၼႃႇ ႁဝ်းလူဝ်ႇမီးႁင်းၶေႃႁဝ်းဢႃႈ။ ၼႂ်းၸႄႈမိူင်းၶွင်ႁဝ်းၼၼ်ႉ ႁဝ်းလူဝ်ႇမီးဢႃႇၼႃႇသိုၵ်းပလွင်ႁဝ်း ဢုပ်ႉပိူင်ႇၽွင်းငမ်းဢႃႈ။ ၼႂ်းၼႃႈတီႈတႆးၶဝ်ယူႇၼၼ်ႉၵေႃႈ ႁႂ်ႈတႆးၶဝ်ဢုပ်ႉပိူင်ႇၽွင်းငမ်းဢႃႈ ၸၢဝ်းၶိူဝ်းသင်သေဢမ်ႇဝႃႈ ၼႂ်းၵႂၢမ်းမၢႆၶွင် TNLA ၶဝ်ၼေႃႈ။ ၵူႈၸၢဝ်းၶိူဝ်းတီႈ TNLA ၶဝ်ၵုမ်းၵမ်ၼၼ်ႉ တေလႆႈယူႇၽၢႆႇတႂ်ႈၵုမ်းၵမ်ၶွင်တပ်ႉသိုၵ်း TNLA။ သင်ဝႃႈၶဝ်တင်ႈပႃႇတီႇၶိုၼ်ႈမႃးၵေႃႈ ၵူႈၸၢဝ်းၶိူဝ်းတေလႆႈယူႇၽၢႆႇတႂ်ႈပႃႇတီႇၵၢၼ်မိူင်း ဢၼ်ၶဝ်တင်ႈၶိုၼ်ႈမႃးၼႃႇ။ မိူၼ်ၸိူင်ႉ TNLA ၶဝ်ၼႆႉ ၶဝ်လၢတ်ႈဝႃႈ ပိူဝ်ႈပီ 2025 ၼႂ်းပီၼႆႉ ၶဝ်ယဝ်ႉၼႆၼေႃႈ။ ၼႂ်းပီ 2025 ၼႆႉ ၶဝ်လၢတ်ႈဝႃႈ ၶဝ်တေတင်ႈ ၶဝ်တေၶတ်းၸႂ်တင်ႈလူင်ပွင်ၸိုင်ႈၵူၼ်းမိူင်းမႃးႁႂ်ႈလႆႈၼႃႇ လူင်ပွင်ၸိုင်ႈ